ၸွင်ႇပႃးႁူပ်ႉႁၼ်ပုတ်ႉထၸဝ်ႈ။ ယေႃး ပုတ်ႉထံ ပသ္စတိ။ ၵူၼ်းၵေႃႉႁူပ်ႉႁၼ်ပုတ်ႉထၸဝ်ႈၼၼ်ႉ သေႃး သႃႇသၼံ ပသ္စတိ။ ပဵၼ်ၵူၼ်းၵေႃႉႁူပ်ႉသႃႇသၼႃႇၸဝ်ႈ။ ယေႃး သႃႇထၼံ ပသ္စတိ။ ၵူၼ်းၵေႃႉႁူပ်ႉႁၼ်သႃႇသၼႃႇၸဝ်ႈၼၼ်ႉ သေႃး ပုတ်ႉထံ ပသ္စတိ။ ပဵၼ်ၵူၼ်းၵေႃႉႁူပ်ႉႁၼ်ပုတ်ႉထၸဝ်ႈယဝ်ႉ။ ပေႃးႁၼ်ပုတ်ႉထၸဝ်ႈၵေႃႈ ႁူပ်ႉသႃႇသၼႃႇ၊ ပေႃးႁူပ်ႉသႃႇသၼႃႇၵေႃႈ ႁူပ်ႉပုတ်ႉထၸဝ်ႈယဝ်ႉ။ ပုတ်ႉထၸဝ်ႈၼၼ်ႉ ႁူပ်ႉႁၼ်သႃႇသၼႃႇသေ ပဵၼ်မႃးပုတ်ႉထ။ သႃႇသၼႃႇဢၼ်ဝႃႈၼၼ်ႉ ပဵၼ်သၸ်ႉၸႃႇ။ ပုတ်ႉထၸဝ်ႈႁပ်ႉလႆႈသႃႇသၼႃႇ မၵ်ႉၵသၸ်ႉၸႃႇသေ ပဵၼ်ပုတ်ႉထၸဝ်ႈမႃး။ သၸ်ႉၸႃႇဢၼ်ဝႃႈၼၼ်ႉ ပဵၼ်ဢၼတ်ႉတ။ ဢၼတ်ႉတဢၼ်ဝႃႈၼၼ်ႉ ပဵၼ်ထမ်ႇမယဝ်ႉ။ ႁူပ်ႉထမ်ႇမ ႁူပ်ႉပုတ်ႉထ ႁူပ်ႉသႃႇသၼႃႇ ႁူပ်ႉပတိၸ်ႉၸသမုပ်ႉပၢတ်ႈ ၸိူဝ်းၼႆႉ ပဵၼ်ၶေႃႈလဵဝ်ၵၼ်။ သႃႇသၼႃႇဢၼ်ဝႃႈၼၼ်ႉ ပဵၼ်ပိၺ်ႇၺႃႇ၊ ပိၺ်ႇၺႃႇဢၼ်ဝႃႈၼၼ်ႉ ပဵၼ်ပုတ်ႉထယဝ်ႉ။ ပုတ်ႉသတီတိ ပုတ်ႉထေႃး။ ပုတ်ႉသတိ ႁူႉမေႃယဝ်ႉ။ ဢိတိ ယွၼ်ႉၸဝ်ႈႁူႉမေႃၼင်ႇၼႆ။ ပုတ်ႉထေႃး ၸိုဝ်ႈၸဝ်ႈၸင်ႇဝႃႈ ပုတ်ႉထယဝ်ႉ။ ႁူႉ ႁၼ် ပဵၼ်ဢၼ်လဵဝ်ၵၼ်။ ႁူႉသင် ႁၼ်သင်၊ ႁူႉတုၵ်ႉၶ ႁၼ်တုၵ်ႉၶ။ မေႃသင်၊ မေႃဝၢင်းပႅတ်ႈႁဵတ်ႇတုၵ်ႉၶ၊ မေႃႁပ်ႉဢဝ်ၽူၼ်သုၶယဝ်ႉ။ ႁူႉႁၼ်ၼၼ်ႉ ပဵၼ်သမ်ႇမႃႇတိတ်ႉထိ။ ႁူႉႁၼ်ဝႃႈ ၶၼ်ႇထႃႇလူင်ၼႆႉ ပဵၼ်ၵွၼ်ႈတုၵ်ႉ ၵွင်တုၵ်ႉ။ မေႃဝၢင်းပႅတ်ႈဢတ်ႉတ ဢမ်ႇၸႂ်ႈၵဝ်၊ ႁပ်ႉဢဝ်ဢၼတ်ႉတ။ မေႃႁပ်ႉႁဵတ်ႇသုၶ ၽူၼ်သုၶၸမ်ႉ တီႈဢတ်ႉတဢမ်ႇမီးၼၼ်ႉ ႁွင်ႉဝႃႈ ၼိရေႃးထ ၽူၼ်သုၶယဝ်ႉ။ ပုတ်ႉထၸဝ်ႈႁဝ်း ႁူႉႁၼ်မေႃ ဢၼ်ဝႃႈမႃးၼင်ႇၼႆ။ ပေႃးႁဝ်းႁူႉႁၼ်မေႃၵေႃႈ ႁဝ်းပဵၼ်လုၵ်ႈပုတ်ႉထ။ လုၵ်ႈပုတ်ႉထဢၼ်ဝႃႈၼႆႉ ႁွင်ႉဝႃႈ သႃႇဝၵယဝ်ႉ။ ထမ်ႇမထၢတ်ႈၼၼ်ႉ ပဵၼ်မၢၵ်ႇႁူဝ်ၸႂ်ပုတ်ႉထၸဝ်ႈ။ ပေႃးႁဝ်းႁပ်ႉလႆႈမၢၵ်ႇႁူဝ်ၸႂ်ပုတ်ႉထၸဝ်ႈၵေႃႈ ႁဝ်းပဵၼ်လုၵ်ႈပုတ်ႉထယဝ်ႉ။ သႃႇသၼႃႇတႄႉၼႆႉ ပဵၼ်ပိၺ်ႇၺႃႇ။ ပိၺ်ႇၺႃႇယ သႃႇသၼသ်ႉသ ပရိယေႃး သႃႇသၼသ်ႉ ၵလယႃႇၼေႃး ႁေႃးတိတိ။ ပိၺ်ႇၺႃႇယ ဢဝ်ပိၺ်ႇၺႃႇမၵ်ႉၵင်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼမ်းၼႃႈသေ တိုဝ်းၵမ်ၼႆႉ သႃႇသၼသ်ႉသ ပဵၼ်သႃႇသၼႃႇၸဝ်ႈယဝ်ႉ။ ပရိယေႃးသႃႇၼင်ႇ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁူပ်ႉသိမ်းဢဝ် သီႇလသမႃႇထိ ပဵၼ်ၵမ်လဵဝ်ၵွၼ်ႈလဵဝ်သေ သႃႇသၼသ်ႉသင်ႇ တီႈသႃႇသၼႃႇၼၼ်ႉ ၵလယႃႇၼေႃး ပဵၼ်ၶူဝ်းၶွင်ဢရိယႃႇၸဝ်ႈၶဝ်ယဝ်ႉ။ သီႇလသႃႇသၼႃႇ သမႃႇထိသႃႇသၼႃႇၼႆႉ ပေႃးသွင်ၶႃယူႇႁင်းၵူၺ်း ဢမ်ႇပဵၼ်သႃႇသၼႃႇ။ ပေႃးသွင်ၶႃမႃးယူႇၵပ်းပိၺ်ႇၺႃႇ ၶႃၸင်ႇပဵၼ်သႃႇသၼႃႇ။ သႃႇသၼႃႇဢၼ်ဝႃႈၼႆႉ မီးပိၺ်ႇၺႃႇၵူၺ်း။ သီႇလလႄႈသမႃႇထိၼၼ်ႉ ပဵၼ်ၶႅၵ်ႇၵူၺ်း ဢၼ်ဝႃႈၼၼ်ႉ ပွင်ႇၸႂ်တႃႉ။ ပုတ်ႉထၸဝ်ႈႁဝ်း ပိုတ်ႇၵီႈမႃးၵေႃႈ သီႇလသမႃႇထိမီးယူႇ၊ ဢမ်ႇပိုတ်ႇဢမ်ႇၵီႈၵေႃႈမီးယူႇ။ ပိၺ်ႇၺႃႇၼႆႉ ပုတ်ႉထၸဝ်ႈဢမ်ႇမီးၵေႃႈ မၼ်းဢမ်ႇမီး၊ မီးပုတ်ႉထၸဝ်ႈၸင်ႇမီးမႃးယဝ်ႉ။ ၸင်ႇဝႃႈ ပိၺ်ႇၺႃႇလႄႈသႃႇသၼႃႇ သႃႇသၼႃႇလႄႈပုတ်ႉထၸဝ်ႈ ၵိုၵ်းၵၼ်မႃးၼင်ႇၼႆ ႁူပ်ႉၺႃးတူဝ်လႂ်ၵေႃႈလီယဝ်ႉ။ သႃႇသၼႃႇလၢႆးၼိုင်ႈၸမ်ႉ ပရိယတ်ႉတိသႃႇသၼႃႇ။ ႁဵၼ်း ထွမ်ႇ ထၢမ် လၢတ်ႈ ဝူၼ်ႉ ၼႆႉႁွင်ႉဝႃႈ ပရိယတ်ႉတိသႃႇသၼႃႇ။ ၶိုၼ်းဢဝ်ၵႂၢမ်းသွၼ်ပုတ်ႉထၸဝ်ႈ ၼႂ်း 45 ဝႃႇသႃႇၼၼ်ႉ ႁဵၼ်း ထွမ်ႇ ထၢမ် လၢတ်ႈ ဝူၼ်ႉ။ ဝူၼ်ႉဢၼ်ဝႃႈၼၼ်ႉ ဝူၼ်ႉၸွမ်းဢၼ်ႁဵၼ်း ထွမ်ႇ ထၢမ်ဝႃႈ ၸႂ်ႈဢမ်ႇၸႂ်ႈ။ ဢၼ်ၼႆႉႁွင်ႉဝႃႈ ပရိယၢတ်ႈ။ ၽႂ်လႆႈမီးဢၼ်ၼႆႉ ပဵၼ်လွင်ႈပုတ်ႉထၽႃႇသႃႇယဝ်ႉ။ ႁဵတ်းသင်ပေႃးဝႃႈၼႆ ႁဵၼ်း ထွမ်ႇ ထၢမ် ရုပ်ႈထၢတ်ႈ ၼၢမ်ႇထၢတ်ႈ ပရမတ်ႉသၸ်ႉၸႃႇ ၸဵမ်ၸိူဝ်းၼႆႉၵႂႃႇ။ ႁူႉႁၼ်ၼႆႉ ပဵၼ်ပတိပတ်ႉ တၢင်းၵၢၼ်တိုဝ်းၵမ်။ ႁႃသင်၊ ႁူႉရုပ်ႈထၢတ်ႈ ၼၢမ်ႇထၢတ်ႈ တီႈမၼ်းပဵၼ်သၽႃႇဝ ပဵၼ်ဢၼတ်ႉတ။ ဢၼ်ႁူႉပဵၼ်သမ်ႇမႃႇသင်ႇၵပ်ႉပ။ ဝူၼ်ႉႁူႉ ထွမ်ႇထၢမ် တူဝ်လႂ်ၵိူတ်ႇမႃးၵေႃႈ ႁႂ်ႈႁူႉဝႃႈပဵၼ်ဢၼတ်ႉတ။ ႁၼ် သမ်ႇမႃႇတိတ်ႉထိ ႁၼ်ရုပ်ႈထၢတ်ႈ ၼၢမ်ႇထၢတ်ႈ ပဵၼ်ဢၼတ်ႉတယူႇၸိုင် ႁွင်ႉဝႃႈ ပတိပတ်ႉယဝ်ႉ။ ဢၼ်ပဵၼ်လႆႈၼႆႉ ပဵၼ်မၵ်ႉၺၢၼ်ႇ၊ ပဵၼ်ၼႆႉ ပဵၼ်ၽူဝ်ႇၺၢၼ်ႇယဝ်ႉ။ ႁူမ်ႇလၢတ်ႈ ႁူႉႁၼ်လႆႈပဵၼ် ၼႆႉပဵၼ်ၶွင်သႃႇသၼႃႇၸဝ်ႈ။ ပရိယတ်ႉၼၼ်ႉ ပၢႆႈလွတ်ႈဢပႄႇ၊ ပတိပတ်ႉလႄႈ ပတိဝေႇထ ႁူႉႁၼ်လႆႈပဵၼ်ၼၼ်ႉ လွတ်ႈဢပႄႇယဝ်ႉ။ ပေႃးႁူပ်ႉသႃႇသၼႃႇ လွတ်ႈဢပႄႇ၊ ဢမ်ႇႁူပ်ႉၵေႃႈဢမ်ႇလွတ်ႈ ႁေႃးမႃးၼင်ႇၼႆ။ ၵူၼ်းဢမ်ႇၶဝ်ႈမၵ်ႉၽူဝ်ႇ 10 ၵေႃႉ သွင်တီႈ။ ၵႃႇမရႃႇမတႃႇ၊ ၽႃႇသရႃႇမတႃႇ၊ မိတ်ႉတရႃႇမတႃႇ၊ မိတ်ႉထရႃႇမတႃႇ၊ သင်ႇၶႃႇရဝိမုတ်ႉထံ ၼ ပၺ်ႇၸဝၵ်ႉၶတီႇတိ။ ၵႃႇမရႃႇမတႃႇ ၵူၼ်းၵေႃႉမူၼ်ႈၸွမ်းၼႃႈၵၢၼ်လေႃးၵီႇ ၵူႈပိူင်ပိူင်ၼႆႉလႄႈသင်၊ ၽႃႇသရႃႇမတႃႇ ၵူၼ်းၵေႃႉမူၼ်ႈၸွမ်းတၢင်းဢုပ်ႇလူမ်းၽုင်းၼႆႉလႄႈသင်၊ မိတ်ႉတရႃႇမတႃႇ ၵူၼ်းၵေႃႉမူၼ်ႈၸွမ်းဢူၺ်းၵေႃႉ ပေႃးဢမ်ႇမီးၵေႃႉဢမ်ႇမေႃယူႇၼႆႉလႄႈသင်၊ မိတ်ႉထရႃႇမတႃႇ ၵူၼ်းၵေႃႉမူၼ်ႈၸွမ်းတႃၼွၼ်း တႃၼွၼ်းယႂ်ႇၼႆႉလႄႈသင်၊ သင်ႇၶႃႇရဝိမုတ်ႉတံ တႃႇဢွၵ်ႇလွတ်ႈသင်ႇၶႃႇရၼႆႉ ၼ ပၺ်ႇၸဝၵ်ႉၶတိ ၵူၼ်းၵေႃႉဢမ်ႇမီးတၢင်းဝူၼ်ႉၼႆႉလႄႈသင်။ ၼိတိ ၼင်ႇၼႆ မီးႁႃႈၶေႃႈယဝ်ႉ။ ၼိုင်ႈ၊ ၵူၼ်းမူၼ်ႈၸွမ်းၵၢၼ်လေႃးၵီႇ ဢၼ်ဢမ်ႇၵပ်းၵၢႆႇမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ ၵေႃႉၼိုင်ႈ။ သွင်၊ ၵူၼ်းတၢင်းလၢတ်ႈၼမ် ဢုပ်ႇလူင်လူမ်းၽုင်းၼၼ်ႉ ၵေႃႉၼိုင်ႈ။ သၢမ်၊ ၵူၼ်းမူၼ်ႈၸွမ်းဢူၺ်းၵေႃႉ ၼင်ႈယူႇၵေႃႉလဵဝ် ဢမ်ႇမေႃၼၼ်ႉ ၵေႃႉၼိုင်ႈ။ သီႇ၊ ၵူၼ်းတႃၼွၼ်းယႂ်ႇ ၼင်ႈယူႇတီႈလႂ်ၵေႃႈ ငဝ်ၼွၼ်းယူႇၼၼ်ႉ ၵေႃႉၼိုင်ႈ။ ႁႃႈ၊ ၵူၼ်းၵေႃႉဢမ်ႇဝူၼ်ႉၶွပ်ႈ ဢၼတ်ႉတသေပွၵ်ႈၼၼ်ႉ ၵေႃႉၼိုင်ႈ။ ၼႂ်းၶဝ်ႁႃႈၵေႃႉၼႆႉ ပဵၼ်ၵူၼ်းဢမ်ႇၶဝ်ႈမၵ်ႉၶဝ်ႈၽူဝ်ႇယဝ်ႉ။ ၵမ်ႇမၼ်ႇတရေႃး ဝိပႃႇၵၼ်ႇတရေႃး ဢၼႃႇတိၵ်ႉၶၼ်ႇတရေႃး ဢရိယုဝႃႇတၼ်ႇတရေႃး တိတ်ႉထတရေႃးတီႇ။ ၵမ်ႇမၼ်ႇတရေႃး ၶႃႈပေႃႈမႄႈတၢႆ ဢဝ်ဢရႁၼ်ႇတႃႇတၢႆ လူလၢႆယရႁၢၼ်းၼၢင်းယိင်း ဢဝ်လိူတ်ႈတိၼ်ပုတ်ႉထၸဝ်ႈဢွၵ်ႇ ၸႅၵ်ႇၽႄၵိူင်းသင်ႇၶႃႇ ယႃႉသင်ႇၶႃႇၽၢတ်ႇၽႄၵၼ်လႄႈသင်။ ဝိပႃႇၵၼ်ႇတရေႃး ၵၵ်ႉၵႃႉဢႃႉဢၢင်ႇ ႁူၼူၵ်ႇတႃမွတ်ႇမႃးၼႂ်းတွင်ႉလႄႈသင်။ ဢၼႃႇတိၵ်ႉၵၼ်ႇတရေႃး ပူၼ်ႉပႅၼ် ၶေႃႈႁၢမ်ႈတပ်ႉဝိၼႆးၸဝ်ႈၵူၼ်းဝတ်ႉ ပဝ်ႇႁၢမ်ႈသိၼ် ၵူၼ်းႁိူၼ်းဢမ်ႇမီးပၵ်းပိူင်လႄႈသင်။ ဢရိယုဝႃႇတၼ်ႇတရေႃး ၶႃႉၶၢႆသႄႉၼႄး ပၢၼ်းၽိတ်းဢရိယႃႇၶဝ်လႄႈသင်။ တိတ်ႉထၼိတရေႃး ထိုဝ်ၶေႃးမူၵႆႇ ဢဝ်လဝ်ႈၼမ်ႉမဝ်းဝႆႈပူႇၸေႃႇမူႇၸႃႇ ၽိူဝ်ႉၽီလႄႈသင်။ ဢိတိ ဢၼ်လၢတ်ႈၼႄမႃးႁႃႈၶေႃႈၼႆႉ ဢမ်ႇလႆႈမၵ်ႉၽူဝ်ႇ။ ၶေႃႈၼႄလႅင်း။ ၼိုင်ႈ၊ တွၼ်ႈတႃႇၶဝ်ႁႃႈၵေႃႉ ဢီႈယႃမၼ်းမီးငရၢႆးၵူၺ်းယဝ်ႉ။ သွင်၊ ႁဵတ်းၵၢၼ်ၵမ်ႇမထၢၼ်းဝိပသ်သၼႃႇယူႇၵေႃႈ မုင်ႈမွင်းဝႆႉ ၸၢတ်ႈတေမႃးၵူၺ်း ၸၢတ်ႈၼႆႉဢမ်ႇလႆႈ။ သၢမ်၊ ပေႃးပဵၼ်ရႁၢၼ်းတူၵ်းပႃႇရႃႇၸိၵသမ်ႉ ႁဵတ်းသၢင်ႈ ႁဵတ်းပူႇၶဝ်သေ တိုဝ်းၵမ်ဝိပသ်သၼႃႇ လႆႈမၵ်ႉၽူဝ်ႇယူႇ။ ပေႃးဢမ်ႇပႅတ်ႈၽဝရႁၢၼ်း ဢမ်ႇလႆႈ။ ပေႃးလႆႈထုၵ်ႇသင်ႇၶႃႇတိတ်ႉသိၵ်ႉၶဝၢတ်ႈတႄႉ လႆႈယူႇ။ သီႇ၊ ပေႃးႁူႉၸၵ်းတူဝ်ၸဝ်ႈဢရိယႃႇ ၵႂႃႇၼပ်ႉယမ် လမ်ႁူဝ်ယွၼ်းႁႂ်ႈပုတ်းဝၢင်းတီႈတူဝ်မၼ်းၸဝ်ႈ။ ပေႃးဢမ်ႇမီး ႁႂ်ႈႁူပ်ႉၺႃးတူဝ်ၸဝ်ႈဢရိယႃႇသေ ယွၼ်းႁႂ်ႈပုတ်းဝၢင်းသမ်ႉ လႆႈမၵ်ႉၽူဝ်ႇယူႇ။ ႁႃႈ၊ ဝၼ်းၼႆႉ ဢမ်ႇႁဵတ်းပႅတ်ႈယဝ်ႉဝႆႉယဝ်ႉ၊ ၶဝ်ႈဢထိတ်ႉထၢၼ်ႇသေလႆႈယူႇ။ ႁူမ်ႈၵူၼ်းဢမ်ႇၶဝ်ႈမၵ်ႉၽူဝ်ႇ 10 ၵေႃႉ မီးၼင်ႇၼႆ။ ဢၼ်ၶတ်းၶႂၢင်ဝိပသ်သၼႃႇ 10 ယိူင်ႈ။ ၵႃႇမရတ်ႉတိင်ႇ ၵုပ်ႉပိပႃႇသႃႇ ၽိရုမႃႇၼေႃး ထိၼမိတ်ႉထံ ဝိသိၵိတ်ႉသံ ၵုၵ်ႉၵုတ်ႉၸံ ဢုပတ်ႉသတိ။ ၼိုင်ႈ၊ ၵႃႇမ ၸႂ်ဢမ်ႇၽၢတ်ႇၼႂ်းဢႃႇရူမ်ႇၵႃႇမႁႃႈပိူင်။ သွင်၊ ရတ်ႉတိင်ႇ ၸႂ်ဢမ်ႇမူၼ်ႈဢမ်ႇသိူဝ်းၸွမ်း ဢႃႇရူမ်ႇၵမ်ႇမထၢၼ်းဝိပသ်သၼႃႇ။ သၢမ်၊ ၵုပ်ႉပိ ဢမ်ႇလႆႈၵိၼ်လီၵိၼ်ဢိမ်ႇ တွင်ႉမႆႈၶဝ်ႈ။ သီႇ၊ ပႃႇသႃႇ ၽဵတ်ႇလွၵ်ႇၽီလွၵ်ႇ။ ႁႃႈ၊ ၽိရု ၵူဝ် တူၵ်းၸႂ်ယုပ်ႈယုပ်ႈယၢပ်ႇယၢပ်ႇ။ ႁူၵ်း၊ မႃႇၼေႃး ႁဝ်းမီးတၢင်းႁူႉ မီးဢႃႇယုယႂ်ႇ ဝႃႇယႂ်ႇ မီးႁိူၼ်း မီးၶမ်း ၸဵမ်လွင်ႈဝႃႈႁဝ်းမီး။ ၸဵတ်း၊ ထိၼ ၶၢၼ်ႉ။ ပႅတ်ႇ၊ မိတ်ႉထ ငဝ်ၼွၼ်း။ ၵဝ်ႈ၊ ဝိသိၵိတ်ႉသ တေလႆႈဢမ်ႇလႆႈ မၵ်ႉၽူဝ်ႇယူဝ်းယိင်း။ 10၊ ၵုၵ်ႉၵုတ်ႉၸံ ၸႂ်ဢမ်ႇလီၶႂ်ႈႁႆႈ။ ဢိတိ ၸိူဝ်းဢၼ်လၢတ်ႈမႃး 10 ပိူင်ၼႆႉ ၶတ်းၶႂၢင်ဝိပသ်သၼႃႇယဝ်ႉ။ ဢၼ်ၶၢတ်ႈၶဵၼ်းဝႆႉ ဢမ်ႇပၼ်လႆႈမၵ်ႉၽူဝ်ႇ 10 ယိူင်ႈ။ ဢဝႃႇသေႃး ၵုလမ်ႇလႃႇၽေႃး ၵၼ်ႇၼေႃး ၵမ်ႇမိၼ်ႇသ ပိၼ်ႇသၼမ်ႇ ၺႃႇတိ ဢပူဝ်ႇထူဝ်ႇ ၵၼ်ႇထေႃး ဢိထိ တိတေႇတသ်ႉသႃႇ။ ဢဝႃႇသေႃး တၵ်းလႆႈႁဵတ်းလႆႈပွင်တီႈယူႇတီႈသဝ်းၼႆႉလႄႈသင်။ ၵုလမ်ႇ တၵ်းလႆႈႁဵတ်းၸွႆႈၵၢၼ်ၸိူဝ်ႉၸၢတ်ႈၸဝ်ႈတိုၼ်းလႄႈသင်။ ၵၼ်ႇၼေႃး ၵဝ်ပဵၼ်ႁူဝ်မူႇႁူဝ်ၶိူင်ႈ ပေႃႈၸဝ်ႈႁိူၼ်း ၸဝ်ႈၵူၼ်းဝတ်ႉ တေႃႇထိုင် ၸဝ်ႈၸွမ်ၶုၼ်မိူင်းလႄႈသင်။ ၵမ်ႇမမ်ႇ ၵၢၼ်လေႃးၵီႇၵူႈပိူင်ပိူင်ၼၼ်ႉလႄႈသင်။ ဢတ်ႉထႃႇၼမ်ႇ တၵ်းလႆႈၵႂႃႇတၢင်းတီႈၵႆတီႈၸမ်ၼႆႉလႄႈသင်။ ၺႃႇတိ ပီႈၼွင်ႉႁဝ်းလႄႈသင်။ ဢပူဝ်ႇထူဝ်ႇ ပဵၼ်ၶႆႈပဵၼ်ၼၢဝ် ဢမ်ႇယူႇလီ တေလႆႈယူတ်းလႆႈယႃလႄႈသင်။ ၵၼ်ႇတေႃး တၵ်းလႆႈသွၼ်ပၼ်လိၵ်ႈပိူၼ်ႈ ႁဵၼ်းဢဝ်ႁင်းတူဝ်ၵဝ်ႇလႄႈသင်။ ဢိထိ တၵ်းလႆႈႁဵတ်းတဵၼ်း ဢၢင်း ယူတ်းယႃ ဢဝ်ၸဵမ်ၶိူင်ႈၶူဝ်းပူႇၸၢၼ်လႄႈသင်။ ဢိထိ ၸိူဝ်းလၢတ်ႈမႃးၼႆႉ တေဢဝ် တသ်ႉသ မီး 10 ယိူင်ႈ ဢၼ်ၶၢတ်ႈၶဵၼ်းဝႆႉ ဢမ်ႇပၼ်လႆႈ မၵ်ႉၽူဝ်ႇၼိပ်ႉပၢၼ်ႇယဝ်ႉ။ ပုၵ်ႉၵူဝ်ႇလႆႈမၵ်ႉၽူဝ်ႇ ဢမ်ႇလႆႈမၵ်ႉၽူဝ်ႇ။ ပုၵ်ႉၵူဝ်ႇလႆႈမၵ်ႉၽူဝ်ႇႁႃႈၵေႃႉ။ ၼိုင်ႈ လႆႈၶၢဝ်ႇ၊ သွင် ႁၼ်ႁၢင်ႈ၊ သၢမ် ငိၼ်းသဵင်၊ သီႇ ထွမ်ႇႁၼ်၊ ႁႃႈ တိုဝ်းၵမ်ဢဝ်။ ႁႃႈၵေႃႉၼႆႉ တိုၼ်းပဵၼ်ပုၵ်ႉၵူဝ်ႇလႆႈမၵ်ႉၽူဝ်ႇယဝ်ႉ။ ၼိုင်ႈ လႆႈၶၢဝ်ႇ။ ၼၢင်းၵႃႇလီႇ ဝဵင်းၵုရၵုၵ်ႉၶရ လႆႈၶၢဝ်ႇပုတ်ႉထၸဝ်ႈႁေႃးထမ်ႇမၸၵ်ႉၵူၺ်း ဢဝ်သတ်ႉထႃႇ တၵ်းလႆႈဝိသိၵိတ်ႉသႃႇလႄႈ ဢတ်ႉတသၵ်ႉၵႃႇယတိတ်ႉထိ တၢႆၸူမ်းသေယဝ်ႉ ပဵၼ်သေႃးတႃႇပတ်ႉတိၽူၼ်။ ၶုၼ်ႁေႃၶမ်းၽၵ်ႉၵုၼသႃႇတိၵေႃႈ လႆႈၶၢဝ်ႇပုတ်ႉထၸဝ်ႈ ၶဝ်ႈမႃးၼႂ်းမိူင်းရႃႇၸၵျူဝ်ႇၵူၺ်း ပဵၼ်သေႃးတႃႇပတ်ႉတိၽူဝ်ႇၵႂႃႇ။ သွင် ႁၼ်ႁၢင်ႈ။ ၸဝ်ႈၵတ်ႉသပ ဢိၵ်ႇမႁႃႇၵပ်ႉ ပဵၼ်ၼႃႉၶုၼ်ႁေႃၶမ်းၽူင်းမိူင်းႁဵင်ၼိုင်ႈ။ ၼၢင်းႁေႃၶမ်းဢၼေႃးၸႃႇ လႄႈ မေးၽူင်းမိူင်းႁဵင်ၼိုင်ႈ ႁၼ်ႁၢင်ႈပုတ်ႉထၸဝ်ႈၵူၺ်း ဢဝ်ၸႂ်သတ်ႉထႃႇတတ်းပႅတ်ႈလႆႈ ဝိသိၵိတ်ႉသႃႇမွတ်ႇႁၢႆ ဢတ်ႉတတၢႆၸူမ်း ပဵၼ်သေႃးတႃႇပတ်ႉတိၽူၼ်ယဝ်ႉ။ သၢမ် ငိၼ်းသဵင်။ မီးၵႃႇလသထေး ပေႃႈၸဝ်ႈၼၢင်းဝိသႃႇၶႃႇ တိတ်ႉထိ လီဢၢႆလွၼ်ႈပူၺ် ဢမ်ႇပၼ်ႁၼ်ပုတ်ႉထၸဝ်ႈ ဢဝ်ၽႃႈၵၢင်ႈၵၢင်ႈၸဵတ်းၸၼ်ႉသေ ထွမ်ႇထမ်းၸဝ်ႈပုတ်ႉထၸဝ်ႈႁေႃး ပဵၼ်သေႃးတႃႇပတ်ႉတိၽူၼ်။ သီႇ ထွမ်ႇႁၼ်။ ၼၢင်းဝိသႃႇၶႃႇ ဢၼႃႇထပိၼ်ႇ ၸဵမ်ၸိူဝ်းၼႆႉၼမ်ၼႃႇ။ သဵၼ်ႈမၢႆမၼ်းဢမ်ႇလၢတ်ႈလႆႈ ထူမ်ႇထမ်းႁၼ်ႁၢင်ႈၸဝ်ႈပုတ်ႉထသေ ဢဝ်သတ်ႉထႃႇတတ်းပႅတ်ႈလႆႈ ဝိၸိၵိတ်ႉသႃႇ ဢတ်ႉတတၢႆသုမ်း ပဵၼ်သေႃးတႃႇပတ်ႉတိၽူၼ်။ ႁႃႈ တိူဝ်းၵမ်ဢဝ်။ ၸဝ်ႈမႁႃႇသီႇဝ ၸိူဝ်းၼႆႉ တူဝ်ထိုင် ႁဝ်းႁႃး ဢၼ်ပဵၼ်ပၵတိသႃႇဝၵၼၼ်ႉ ၶဵၼ်းထွမ်ႇ ၽူႈပွင်ႇသတ်ႉၸႃႇသေ တိူဝ်းၵမ်ဢဝ် ပိင်ႇၺႃႇတတ်းပႅတ်ႈလႆႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တၢႆသုမ်း ပဵၼ်သေႃးတႃႇပတ်ႉတိၽူၼ်။ ၼွၵ်ႈသေၼႆႉ မီးထႅင်ႈတင်းၼမ်တင်းလၢႆယဝ်ႉ။ ပုၵ်ႉၵူဝ်ႇလႆႈမၵ်ႉၽူဝ်ႇသီႇၵေႃႉၸမ်ႉ။ ၼိုင်ႈ တုၵ်ႉၶပတိပတႃႇ ၶိပ်ႉပႃႇၽိင်ႇၺ တိူဝ်းၵမ် ယၢပ်ႇၽိုတ်ႇၶၢၼ်ၸွႆႈသေ လႆႈထမ်းမၵ်ႉၽူဝ်ႇၽႂ်းၽႂ်းၸဝ်ႈၼိုင်ႈ ပဵၼ်ၼၢင်းၸဝ်ႈရေႇဝတ ၼွင်ႉၸဝ်ႈသႃႇရိပုတ်ႉတရႃႇ။ သွင် တုၵ်ႉၶပတိပတႃႇ တၼ်ႇထႃႇၽိင်ႇၺ တိူဝ်းၵမ်ယၢပ်ႇၽိုတ်ႇၶၢၼ်ၸွႆႈသေ လႆႈမၵ်ႉၽူဝ်ႇထိူင်းထိူင်းၸဝ်ႈၼိုင်ႈ ပဵၼ်ၼၢင်းၸဝ်ႈမႁႃႇသီႇဝ 45 ပီ ၸင်ႇလႆႈယဝ်ႉ။ သၢမ် သုၶပတိပတႃႇ ၶိပ်ႉပႃႇၽိင်ႇၺ တိူဝ်းၵမ်ငၢႆႈငၢႆႈ ဢမ်ႇယၢပ်ႇဢမ်ႇၽိုတ်ႇသေ လႆႈထမ်းမၵ်ႉၽူဝ်ႇၽႂ်းၽႂ်းၸဝ်ႈၼိုင်ႈ ပဵၼ်ၼၢင်းဢၵ်ႉၵသႃႇဝၵ မႁႃႇသႃႇဝၵၶဝ်ၸဝ်ႈ။ သီႇ သုၶပတိပတႃႇ တၼ်ႇထႃႇၽိင်ႇၺ တိူဝ်းၵမ်ငၢႆႈငၢႆႈ ဢမ်ႇယၢပ်ႇဢမ်ႇၽိုတ်ႇသေ လႆႈထမ်းမၵ်ႉၽူဝ်ႇထိူင်းထိူင်းၸဝ်ႈၼိုင်ႈ ပဵၼ်ၼၢင်းပၵတိသႃႇဝၵယဝ်ႉ။ ပုၵ်ႉၵူဝ်ႇလႆႈမၵ်ႉၽူဝ်ႇသၢမ်ၵေႃႉ ဢမ်ႇလႆႈၵေႃႉၼိုင်ႈၸမ်ႉ။ ၼိုင်ႈ ဢုၵ်ႉၶတတိၼ်ႇၺု ထွမ်ႇဢဝ်ၵႃႇထႃႇၼိုင်ႈႁူဝ်ၵူၺ်း ႁွတ်ႈထိုင်ၵႂႃႇပဵၼ်ဢရိယႃႇ ပဵၼ်ၼၢင်းပႃႇႁိလမထေႇ ထွမ်ႇဢဝ်တေႇသၼႃႇၸဝ်ႈ တိတ်ႉထေ တိတ်ႉထမတ်ႉထံ ၽဝိသတိ တိတ်ႉထေ ဢၼ်ႁၼ်ယူႇၸိုဝ်ႈတႃၼၼ်ႉ တိတ်ႉထမတ်ႉထံ မီးသၽေႃးႁၼ်ၵူၺ်း ၵဝ် မႂ်း ယိင်း ၸၢႆး ဢမ်ႇၸႂ်ႈ ပဵၼ်ဢၼတ်ႉတႃႇ ၽဝိသတိ ပဵၼ်မႃးယူႇယဝ်ႉ။ ၵႃႈၼႆႉၵူၺ်း မၵ်ႉသီႇ ၽူဝ်ႇသီႇ ယဝ်ႉတူဝ်ႈၵႂႃႇ ပဵၼ်ဢရႁၼ်ႇတႃႇၼႆလႄႈသင်။ ပဵၼ်ၼၢင်းၸဝ်ႈသႃႇရိပုတ်ႉတရႃႇ ထွမ်ႇထမ်းၸဝ်ႈဢသ်ႉသီႇႁေႃး ႁေႇတုပၽဝႃႇ ထမ်ႇမႃႇ တေႇသံ ႁေႇတုင် တထႃႇၵတေႃး ဢႃႇႁ ၵႃႈၼႆႉၵေႃႈ တူၵ်းပဵၼ်သေႃးတႃႇပတ်ႉတိၽူၼ်ၵႂႃႇ ၸိူဝ်းၼႆႉလႄႈသင်။ သွင် ဝိပၺ်ႇယတိတိၺ်ႇၺပုၵ်ႉၵူဝ်ႇ ထွမ်ႇထမ်းၸဝ်ႈၼမ်ၼမ် ႁေႃးၼႄၸၢတ်ႈၸဝ်ႈယဝ်ႉ ဢဝ်သၸ်ႉၸႃႇသီႇပိူင်လုပ်ႇလင် ထွမ်ႇၼမ်ၼႃႇသေယဝ်ႉ တူၵ်းပဵၼ်သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိၽူဝ်ႇ ၸိူင်ႉၼင်ႇ ၼၢင်းဝိသႃႇၶႃႇ ဢၼႃႇထပိၼ်ႇၶဝ်ၸိူဝ်းၼၼ်ႉယဝ်ႉ။ ပုၵ်ႉၵူဝ်ႇသွင်ၵေႃႉၼႆႉ ပေႃးပုတ်ႉထၸဝ်ႈဢမ်ႇမီး ၵိုတ်းဝႆႉထမ်ႇမထၢတ်ႈထမ်းၸဝ်ႈၵူၺ်းၼၼ်ႉ ၶဝ်ၵေႃႈဢမ်ႇမီး ဝႃႈၼႆယဝ်ႉ။ ၽူႈၵဵပ်းလိၵ်ႈလၢႆးလူင် ၶူးမေႃဢထၵထႃႇၶဝ်ဝႃႈတႄႉ ပေႃးမီးရႁၼ်းတႃႇၵေႃႈ မီးယူႇ ဝႃႈၼႆယဝ်ႉ။ သၢမ် ၼေႇယပုၵ်ႉၵူဝ်ႇ ႁဵၼ်း ထွမ်ႇ ထၢမ် ပွင်ႇသႅင်ႈလႅင်းၸႂ် ၼႂ်းသၸ်ႉၸႃႇသီႇၶေႃႈသေ တိုဝ်းၵမ်ဢဝ် 3 ဝၼ်း 7 ဝၼ်း 3 လိူၼ် 7 လိူၼ် တေႃႇထိုင် 40 ပီ ၸိူင်ႉၼင်ႇ ၸဝ်ႈမႁႃႇသီႇဝမထေႇ လႆႈမၵ်ႉလႆႈၽူဝ်ႇၼၼ်ႉ ၼႂ်းသႃႇသၼႃႇၼႆႉ ပုၵ်ႉၵူဝ်ႇၵေႃႉၼႆႉ ပႃးၼႂ်းလႆႈမၵ်ႉၽူဝ်ႇ သၢမ်ၵေႃႉယဝ်ႉ။ သီႇ ပုၵ်ႉၵူဝ်ႇဢမ်ႇလႆႈမၵ်ႉၽူဝ်ႇၸမ်ႉ ပတ်ႉတပလႃႇမ သွၼ်ယူႇဢမ်ႇတွင်း ထွမ်ႇယူႇဢမ်ႇၶဝ်ႈၸႂ် ၵူၼ်းသုၵတိဢႁဵတ်ႇ ဢႃႉ ဢၵ်း ႁူၼူၵ်ႇ တႃမွတ်ႇ ဢၼ်ၼိဝ်ႉဢမ်ႇတဵမ် 10 ပုၵ်ႉၵူဝ်ႇၵေႃႉၼႆႉ တိုဝ်းၵမ်ဝိပသ်သၼႃႇယူႇၵေႃႈ ၼႂ်းၸၢတ်ႈၼႆႉဢမ်ႇလႆႈ ပေႃးၸၢတ်ႈတေမႃး သိုပ်ႇတိုဝ်းၵမ် ၸင်ႇလႆႈယဝ်ႉ။ ပေႃးမီးသမႃႇယူႇ ရႁၼ်းတႃႇဢမ်ႇႁၢႆ။ သမ္မာဝိႁႃႇရိယုင် အသုၺ်ႇၺေႃး လေႃးၵေႃး ဢရႁၼ်ႇတေႇႁိ ဢသ်ႉသႃႇ။ သမ္မာဝိႁႃႇရိယုင် ပေႃးဢွၼ်ၵၼ်ယူႇၵိုၵ်းၸွမ်းလူၺ်ႈသမႃႇယူႇၼႆႉ လေႃးၵေႃး ၼႂ်းလေႃးၵႃႉၼႆႉ ဢရႁၼ်ႇတေႇႁိ ဢဝ်ဢရႁၼ်ႇတႃႇၶဝ်မီးယူႇ ဢမ်ႇႁၢႆ တသ်ႉသ ပဵၼ်ယူႇယဝ်ႉ။ ဢၼ်ၼႆႉ ပုတ်ႉထၸဝ်ႈႁဝ်း ႁေႃးပၼ်သုၽတ်ႉရႁၢၼ်း ဢၼ်ပဵၼ်လုၵ်ႈၸၢႆးၼၢင်းသႃႇဝႃႇ ဢုပၵႃႉယဝ်ႉ။ ၽူႈၵဵပ်းလိၵ်ႈယႂ်ႇလၢႆးလူင်ၶဝ် ၼႂ်းမိူင်းထႆး မိူင်းမၢၼ်ႈၶဝ်ႁေႃးဝႃႈ သမ်ႇမႃႇဝိႁႃႇရိယုၵ်ႉၼႆႉ ပေႃးတိုဝ်းၵမ်ႁဵတ်းၸွမ်းဝိၼႆးၸဝ်ႈ သိၵ်ႉၶႃႇပုတ်ႈ 227 ထူတၢင်ႇ 13 ယူႇသမ်ႉ ၼႂ်းလေႃးၵႃႉၼႆႉ ဢရႁၼ်ႇတႃႇဢမ်ႇႁၢႆ ဝႃႈၼႆ ဢမ်ႇၸႂ်ႈယဝ်ႉ။ သမ်ႇမႃႇဢၼ်ဝႃႈၼၼ်ႉ ယူႇၸွမ်းပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢွၼ်ႁူဝ်၊ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ သၢမ်ပႅတ်ႇတူဝ်။ ပိင်ႇၺႃႇဢွၼ်ႁူဝ်သေ တိုဝ်းၵမ်သမ်ႉ ၼႂ်းလေႃးၵႃႉၼႆႉ ဢရႁၼ်ႇတႃႇၸဝ်ႈ ဢမ်ႇႁၢႆ ဝႃႈမႃးၼင်ႇၼႆ။ ပုတ်ႉထၸဝ်ႈ ဢဝ်ပိင်ႇၺႃႇၼမ်းၼႃႈ ဢမ်ႇဢဝ်သိၼ်ၼမ်းၼႃႈ။ သိၼ်ၼႆႉ ဢမ်ႇၵွႆဢတ်ႉတလႆႈ၊ ပိင်ႇၺႃႇၵူၺ်းၵွႆဢတ်ႉတ။ ၵမ်သိၼ်သီႇလၵႃႈႁိုဝ်ၵမ် ပေႃးဢတ်ႉတဢမ်ႇတၢႆ ပဵၼ်သီႇလပတုပတၢၼ်ႇယူႇယဝ်ႉ။ ပဵၼ်ၵႃႇမသုၶၼ်ႇလိၵႃႇၼုယေႃးၵ ဢမ်ႇႁပ်ႉလႆႈၽူၼ်၊ ပဵၼ်ၵူၼ်းၽီ ႁပ်ႉဝေႇၵႃႇမၵူၺ်းယဝ်ႉ။ ပေႃးဢဝ်သတိသမႃႇထိၼမ်းၼႃႈ ၼင်ႈသမႃႇထိ ပူင်ပေႃးလၢပ်ႈတူဝ် ယိူဝ်ႈပေႃးဢွၵ်ႇၼိူဝ်ႁူဝ်ၵေႃႈ ဢတ်ႉတဢမ်ႇတၢႆ မီးယူႇ။ ဢမ်ႇပဵၼ်ၸိတ်ႉတဝိသုတ်ႉထိ ပဵၼ်ဢတ်ႉတၵိလမထၵူၺ်းယူႇယဝ်ႉ။ ထမ်ႇမၵတိၵ ၵမ်ႇမထႃႇၼ စရိယ ပဵၼ်ၽႂ်။ ဢၽိထမ်ႇမိၵ ၽိၵ်ႉၶု ယေဝ ၵေရထမ်ႇမံ ၵထိၵႃႇ ၼႃႇမ ထမ်ႇမၵမ်ႇမထႃႇၼ စရိယႃႇ ၼႃႇမ ဢဝသေႇသု ၵတံ ၵထိၼတႃႇပိ ၼ ထမ်ႇမၵထိၵႃႇ။ ဢၽိထမ်ႇမိၵ ၽိၵ်ႉၶု ယေဝ ရႁၢၼ်းၸဝ်ႈ ၵူၼ်းႁိူၼ်းၸဝ်ႈ ဢၼ်ႁူႉဢၽိထမ်ႇၼၼ်ႉၵူၺ်း ဢမ်ႇၼၼ် ဢၼ်လႆႈသွၼ်ႁဵၼ်းဢၽိထမ်ႇၸဵတ်းၽိုၼ်ၼၼ်ႉမႃးၵူၺ်း ဢမ်ႇၼၼ် ဢၼ်ႁူႉပႄႉ ရုပ်ႈထၢတ်ႈ ၼၢမ်ႇထၢတ်ႈ ၸႂ် ၸေႇတသိၵ်ႈ ရုပ်ႈၼၼ်ႉၵူၺ်း။ ထမ်ႇမၵထိၵႃႇ ၼႃႇမ ပဵၼ်ထမ်ႇၵထိ မေႃႁေႃးထမ်ႇ မေႃၼႄထမ်ႇယဝ်ႉ။ ထမ်ႇမၵမ်ႇမထႃႇၼ စရိယႃႇ ၼႃႇမ ပဵၼ်ပုၵ်ႉၵူဝ်ႇ ၸီႉၸမ်ႈ မွၵ်ႇလၢတ်ႈ ႁေႃးလၢတ်ႈၼႄ ၵမ်ႇမထၢၼ်းယဝ်ႉ။ ဢဝသေႇသႃႇ ဢဝ်ဢွၵ်ႇဝႆႉသေ ၸဝ်ႈၽူႈႁူႉမေႃမႃး ႁဵၼ်းမေႃမႃး ဢၽိထမ်ႇမႃးၼႆ ၼ ထမ်ႇမၵထိၵႃႇ ပဵၼ်ၵူၼ်းဢုပ်ႇလူင် လူမ်းၽုင်ႉၽၢတ်ႇၽၢတ်ႇ လၢတ်ႈဢမ်ႇၶဝ်ႈထမ်းၸဝ်ႈ ဢမ်ႇၼၼ် ဢမ်ႇၸႂ်ႈၶူးၼႄၵမ်ႇမထၢၼ်းယဝ်ႉ။ ထမ်းဢၼ်ဝႃႈၼႆႉ ထမ်ႇမံ ထႃႇရေတီႇတိ ထမ်ႇမေႃး၊ ထမ်ႇမံ ထမ်းဢၼ်ဝႃႈၼႆႉ ထႃႇရေတီႇ ပႃးၸပ်းၵပ်းယူႇတီႈတူဝ်သတ်ႉတဝႃႇတင်းသဵင်ႈ၊ ဢိတိ ယွၼ်ႉမၼ်းပႃးၵပ်းၸပ်းတူဝ်သတ်ႉတဝႃႇယူႇၼင်ႇၼႆ ထမ်ႇမေႃး ၸိုဝ်ႈဝႃႈထမ်းယဝ်ႉ။ ထမ်းဢၼ်ဝႃႈၼႆႉ ပႃးၵပ်းၸပ်းတူဝ်သတ်ႉတဝႃႇတင်းသဵင်ႈယူႇယဝ်ႉ။ ၼိုင်ႈ ၸႂ် 89၊ သွင် ၸေႇတသိၵ်ႈ 52၊ သၢမ် ရုပ်ႈ 28၊ သီႇ ၼိပ်ႉပၢၼ်ႇ သွင်၊ ႁူမ်ႈ 143။ ၵူၼ်းၽူႈဢမ်ႇႁူႉမေႃ ဢၽိထမ်းၵဝ်ႈတွၼ်ႈ တီႈတႅမ်ႇသုတ်းၵႃႈၼႆႉၼိုင်ႈ၊ ဢမ်ႇႁူႉဢမ်ႇမေႃ ဢမ်ႇပွင်ႇၸႂ် ရုပ်ႈထၢတ်ႈ ၼၢမ်ႇထၢတ်ႈ ဢမ်ႇမေႃဢဝ် ပတိၸ်ႉၸသမုပ်ႉပၢတ်ႈ ပၼ်တူင်ႇသေ ႁႃႁေႃးၵမ်ႇမထၢၼ်း ၼႄၵမ်ႇမထၢၼ်းယူႇၼၼ်ႉ ဢမ်ႇႁွင်ႉထမ်ႇမၵထိၵႃႇလႆႈ။ ဢမ်ႇၸႂ်ႈၵူၼ်းၼႄၵမ်ႇမထၢၼ်း ပဵၼ်ၵူၼ်းလူမ်းၽုင်ႉဢုပ်ႇလူင်ၵူၺ်း ဝႃႈမႃးၼင်ႇၼႆယဝ်ႉ။ ထမ်းဢၼ်လႂ် တွၼ်းလိူဝ်ပိူၼ်ႈ။ မၵ်ႉၵႃႇၼံ ဢတ်ႉထင်ႇၵိၵေႃး သိတ်ႉထေႃး၊ သၸ်ႉၸႃႇၼံ ၸတုရေႃးပတႃႇ၊ ဝိရႃႇၵေႃး သိတ်ႉထေႃး ထမ်ႇမႃႇၼံ တွေႇပတႃႇၼိၼ်ႇၸ ၸၵ်ႉၶုမႃႇ။ မၵ်ႉၵႃႇၼံ ၵႃႈပဵၼ် သဵၼ်ႈတၢင်းၵုသူဝ်ႇသဵၼ်ႈၼႆႉ ဢတ်ႉထင်ႇၵိၵေႃး ဢၼ်မီးဢင်ႇၵႃႇပႅတ်ႇပိူင်လႄႈ မၵ်ႉၵေႃး သဵၼ်ႈတၢင်းၵႂႃႇတၢင်းပႆၼႆႉ သိတ်ႉထေႃး ၶိုၵ်ႉလွၼ်ႇတွၼ်းပူၼ်ႉပိူၼ်ႈယဝ်ႉ။ ပတႃႇၼံ ၵႃႈပဵၼ် ပုၵ်ႈဢၵ်ႉၶရႃႇၵႃႇထႃႇပႃႇလိၸဝ်ႈၼႆႉ ၸတုရေႃးပတႃႇ မီးသီႇပုၵ်ႈၸွမ်းၵၼ်လႄႈ သၸ်ႉၸႃႇၼံ သၸ်ႉၸႃႇထမ်းၸဝ်ႈၸမ်ႉ သိတ်ႉထေႃး ၶိုၵ်ႉလွၼ်ႇတွၼ်းပူၼ်ႉပိူၼ်ႈသဵင်ႈယဝ်ႉ။ ထမ်ႇမႃႇၼံ ၵႃႈပဵၼ် ထမ်းၸဝ်ႈ 84000 လႄႈ ထမ်ႇမေႃး ၼိပ်ႉပၢၼ်ႇထမ်းၸဝ်ႈၼႆႉ ဝိရႃႇၵေႃး တီႈဢၼ် ရႃႇၵၵိလေႇသႃႇ ၵႆယၢၼ်သေ ထမ်ႇမေႃး ၼိပ်ႉပၢၼ်ႇထမ်းၸဝ်ႈ သိတ်ႉထေႃး ၶိုၵ်ႉလွၼ်ႇတွၼ်းပူၼ်ႉပိူၼ်ႈယဝ်ႉ။ တွေႇပတႃႇၼံ ၵႃႈပဵၼ် တူဝ်ပႆသွင်တိၼ်တင်းသဵင်ႈၼႆႉ ၸၵ်ႉၶုမႃႇ ၸဝ်ႈၽူႈဢၼ်မီးမၢၵ်ႇတႃပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တႃၺၢၼ်ႇသွင်ၶွၼ်ၸမ်ႉ သိတ်ႉထေႃး ၶိုၵ်ႉလွၼ်ႇတွၼ်းပူၼ်ႉပိူၼ်ႈယဝ်ႉ။ သဵၼ်ႈတၢင်းၵႂႃႇၵူႈသဵၼ်ႈၸမ်ႉ။ ၼိုင်ႈ တၢင်းၵႂႃႇတီႈၶၢၼ်ၸႂ် ဢပႄႇသီႇၽုမ်ႇမိၼႆႉ ပဵၼ်သဵၼ်ႈတၢင်းတၢမ်ႇယွတ်ႈသုတ်း ပဵၼ်တၢင်းၶွင်တုၵ်ႉတိဢႁဵတ်ႇပုၵ်ႉၵူဝ်ႇၵႂႃႇ မီးၶိူင်ႈပိူင်ဢင်ႇၵႃႇ ၼိုင်ႈ မိတ်ႉသႃႇတိတ်ႉထိ၊ သွင် မိတ်ႉသႃႇသင်ႇၵပ်ႉပ၊ သၢမ် မိတ်ႉသႃႇဝႃႇယႃႇမ၊ သီႇ မိတ်ႉသႃႇသတိ။ ၼိုင်ႈ ႁၼ်ၽိတ်း ႁၼ်ဝႃႈပဵၼ်ၵဝ်၊ သွင် ဝူၼ်ႉၽိတ်း ဝူၼ်ႉဝႃႈပဵၼ်ၵဝ်၊ သၢမ် ၶတ်းၸႂ်ႁဵတ်းဢၼ်ၽိတ်း၊ သီႇ ၶုၵ်းၸႂ်လႆႈၵၢၼ်ၽိတ်း။ သီႇပိူင်ၼႆႉ ပဵၼ်သဵၼ်ႈတၢင်းတုၵ်ႉၵတိဢႁဵတ်ႇၶဝ်ၵႂႃႇယဝ်ႉ။ သွင် သဵၼ်ႈတၢင်းၵႂႃႇ ဢၼ်ၶႅၼ်းသေ ဢပႄႇသီႇၽုမ်ႇမိၼၼ်ႉ ႁွင်ႉဝႃႈ တၢင်းၵႂႃႇသုၵတိဢႁဵတ်ႇ တူၺ်းႁဵတ်ႇ တီႉႁဵတ်ႇ။ မိူင်းၵူၼ်းၼိုင်ႈၽုမ်ႇမိ၊ မိူင်းၽီႁူၵ်းၽုမ်ႇမိ၊ ႁူမ်ႈၸဵတ်းၽုမ်ႇမိၼႆႉ ၼိုင်ႈ သမ်ႇမႃႇဝႃႇၸႃႇ၊ သွင် သမ်ႇမႃႇၵမ်ႇမၼ်ႇတ၊ သၢမ် သမ်ႇမႃႇဢႃႇၸီႇဝ မီးဢင်ႇၵႃႇသၢမ်ပိူင်ယဝ်ႉ။ သၢမ် သဵၼ်ႈတၢင်းၵႂႃႇ ၶႅၼ်းသေ ၵႃႇမသုၵတိၼၼ်ႉ တၢင်းၵႂႃႇသုၵဢႁဵတ်ႇ တီႉႁဵတ်ႇၶဝ်ၵႂႃႇ ႁွင်ႉဝႃႈ မိူင်းသၢင်ႇလေႃးၵၽုမ်ႇမိ၊ ပသၢၼ်သၢမ်ၽုမ်ႇမိ၊ ဝသၢၼ်သၢမ်ၽုမ်ႇမိ၊ တသၢၼ်သၢမ်ၽုမ်ႇမိ၊ ၸသၢၼ်သွင်ၽုမ်ႇမိ၊ ႁူမ်ႈရူႇပလေႃးၵ 11 ၽုမ်ႇမိ၊ ဢိၵ်ႇတင်း ဢရူႇပလေႃးၵ သီႇၽုမ်ႇမိယဝ်ႉ။ ဢဝ်မၵ်ႉဢင်ႇၵႃႇ ဝီႇရိယ သတိ သမႃႇထိ သၢမ်တူဝ်ဢွၼ်ႁူဝ်။ သီႇ သမ်ႇမႃႇဝႃႇၸႃႇ၊ ႁႃႈ သမ်ႇမႃႇၵမ်ႇမၼ်ႇတ၊ ႁူၵ်း သမ်ႇမႃႇဢႃႇၸီႇဝ ႁူၵ်းတူဝ်သေၵႂႃႇယဝ်ႉ။ သုထႃႇဝႃႇသႁႃႈၽုမ်ႇၼၼ်ႉ ဢမ်ႇဝႃႈလေႃးၵ လေႃးၵဢၼ်ဝႃႈၼၼ်ႉ မီး 26 ၽုမ်ႇမိၵူၺ်း။ သီႇ တၢင်းၵႂႃႇဢၼ်ၶႅၼ်းသေသၢမ်သဵၼ်ႈၼႆႉ ႁွင်ႉဝႃႈ တၢင်းၵႂႃႇဢရိယႃႇ ဢမ်ႇၼၼ် ပေႃးၵႂႃႇတူၵ်းပဵၼ်ဢရိယႃႇၼႆယဝ်ႉ။ ဢရိယေႃး ဢတ်ႉထင်ႇၵိၵေႃး မၵ်ႉၵေႃး ဢရိယေႇ ဢရိယႃႇၶဝ်ၸဝ်ႈၼႆႉ ဢတ်ႉထင်ႇၵိၵေႃး မီးဢင်ႇၵႃႇပႅတ်ႇပိူင် မၵ်ႉၵေႃး ပဵၼ်တၢင်းၶဝ်ယဝ်ႉ။ ၼိုင်ႈ ပဵၼ်တၢင်းၶဝ်ႈယဝ်ႉ။ ၼိုင်ႈ သမ်ႇမႃႇတိတ်ႉထိ၊ သွင် သမ်ႇမႃႇသင်ႇၵပ်ႉပ၊ သၢမ် သမ်ႇမႃႇဝႃႇၸႃႇ၊ သီႇ သမ်ႇမႃႇၵမ်ႇမၼ်ႇတ၊ ႁႃႈ သမ်ႇမႃႇဢႃႇၸီႇဝ၊ ႁူၵ်း သမ်ႇမႃႇဝႃႇယႃႇမ၊ ၸဵတ်း သမ်ႇမႃႇသတိ၊ ပႅတ်ႇ သမ်ႇမႃႇသမႃႇထိ ပႅတ်ႇပိူင်။ ႁူမ်ႈပဵၼ်ၵမ်းလဵဝ် ႁွင်ႉသၸ်ႉၸႃႇၼုလေႃးမယဝ်ႉ။ ဢေႃးပၼေႇယိၵ သၸ်ႉၸႃႇၼုလေႃးမ ပဵၼ်သၽေႃးထမ်းၸဝ်ႈတူဝ်လဵဝ်။ တႆးဝႃႈ ႁပ်ႉဢဝ်ထမ်း သူင်ႇထမ်းမၵ်ႉယဝ်ႉ။ တၢင်းၵႂႃႇဢၼ်မီးဢင်ႇၵႃႇပႅတ်ႇပိူင်ၼႆႉ ႁွင်ႉဝႃႈ တၢင်းၵႂႃႇ ဢၼ်တွၼ်းတၢင်လိူဝ်ၵူႈသဵၼ်ႈသဵၼ်ႈ။ ယွၼ်ႉပိူဝ်ႈ ပေႃးလႆႈၵႂႃႇၸၼ်ႉထီႉၼိုင်ႈ တီႈၼမ်သုတ်း လႆႈတၢႆၸဵတ်းၸၢတ်ႈ။ ပေႃးလႆႈၵႂႃႇပဵၼ်ၸၼ်ႉထီႉသွင် တီႈၼမ်သုတ်း တၢႆသၢမ်ၸၢတ်ႈ။ ပေႃးၵႂႃႇၸၼ်ႉထီႉသၢမ် တၢႆၸၢတ်ႈၼႆႉ ၸၢတ်ႈလဵဝ် ၸၢတ်ႈၼႃႈဢမ်ႇတၢႆ ဢဝ်ၼိပ်ႉပၢၼ်ႇယဝ်ႉ။ ပေႃးလႆႈၵႂႃႇသဵၼ်ႈထီႉသီႇၸမ်ႉ ၼႂ်းၸၢတ်ႈၼႆႉဢမ်ႇတၢႆ ဢဝ်ၼိပ်ႉပၢၼ်ႇယဝ်ႉ။ မၵ်ႉၵႃႇၼံ ဢထၢင်ႇၵိၵေႃး သိတ်ႉထေႃး။ ဢၼ်မီးသီႇပိူင် သီႇပုၵ်ႈတင်းသဵင်ႈ။ ၸၸ်ႉၸႃႇသီႇပိူင် ၶိုၵ်ႉလွၼ်ႉတွၼ်းပိူၼ်ႈယဝ်ႉ။ သီႇယိူင်ႈဢၼ်ဝႃႈၼၼ်ႉ ၼိုင်ႈ သတိပထၢၼ်သီႇ၊ သွင် ၸမ်ႇမပထၢၼ်သီႇ၊ သၢမ် ဢိတ်ႉထိပၢတ်ႈသီႇ၊ သီႇ ဢရူႇပထၢၼ်သီႇ၊ ႁႃႈ ပရမႁသီႇ။ ႁူမ်ႈႁႃႈပိူင်ၼႆႉ ၸၸ်ႉၸႃႇသီႇပိူင် ၶိုၵ်ႉလွၼ်ႉတွၼ်းပိူၼ်ႈ။ ယွၼ်ႉပိူဝ်ႈၼႂ်းႁႃႈပိူင်ၼႆႉ မီးၼႂ်းၸၸ်ႉၸႃႇသီႇၶေႃႈသဵင်ႈ။ ၸၸ်ႉၸႃႇသီႇယိူင်ႈၸမ်ႉ ၼိုင်ႈ တုၵ်ႉၶ၊ သွင် ႁဵတ်ႇတုၵ်ႉ၊ သၢမ် တီႈႁဵတ်ႇတုၵ်ႉလႄႈ တုၵ်ႉလပ်းႁၢႆ၊ သီႇ ဢၼ်ႁဵတ်းႁႂ်ႈႁဵတ်ႇတုၵ်ႉလပ်းႁၢႆ ၼႆယဝ်ႉ။ ပႃႇလိဝႃႈ တုၵ်ႉၶသၸ်ႉၸႃႇ သမုတယသ ႁၢႆ ၼႆယဝ်ႉ။ ပႃႇလိဝႃႈ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ မၵ်ႉၵသၸ်ႉၸႃႇ ၼိရေႃးထသၸ်ႉၸႃႇ။ ၵႂၢမ်းၵပ်းထု ၸၸ်ႉၸႃႇၸဝ်ႈဢမ်ႇႁူႉ ၵူၼ်းတိတ်းထုၵ်ႉ ဢမ်ႇႁူႉတၢင်းဢွၵ်ႇၵႂႃႇဝတ်ႉတုၵ်ႉၶႃႈ။ ၵူၼ်းႁူႉႁၼ်ၸၸ်ႉၸႃႇ တၵ်းမေႃၵႂႃႇၼိပ်ႉပၢၼ်ႇၼႃႇ။ ထႅင်ႈပုၵ်ႈၼိုင်ႈ ၸၸ်ႉၸႃႇၸဝ်ႈဢမ်ႇႁၼ် ပုထုၸၼ်ႇတႃႇတၼ် ႁၢမ်းႁၼ်မၵ်ႉၽူဝ်ႇၺၢၼ်ႇ။ ၵူၼ်းႁၼ်ႁူႉၸၸ်ႉၸႃႇ တၵ်းမေႃၵႂႃႇၼိပ်ႉပၢၼ်ႇၼႃႇ။ ဝိရႃႇၵေႃးထမႃႇၼံ ၼႂ်းထမ်းတင်းသဵင်ႈၼႆႉ တီႈဢၼ်ရႃႇၵၵိလေႇသႃႇ ဢမ်ႇမီးၼၼ်ႉ တွၼ်းပိူၼ်ႈ။ ထမ်းတင်းသဵင်ႈၼႆႉ တီႈၵႂၢင်ႈမၼ်းပဵၼ် ဝိၼႆး 21,000၊ သုတ်ႈ 21,000၊ ဢၽိထမ်ႇမႃႇ 42,000၊ ႁူမ်ႈတီႈၵႂၢင်ႈ 84,000၊ တီႈၵႅပ်ႈ ဝိၼႆးႁႃႈ၊ သုတ်ႈသၢမ်၊ ဢၽိထမ်းၸဵတ်း၊ ႁူမ်ႈ 15။ ၵႅပ်ႈတီႈသုတ်းပဵၼ် ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ ၶိုၵ်ႉလွၼ်ႉတွၼ်းပိူၼ်ႈယဝ်ႉ။ တူၺ်းပတႃၼိၼ်ႇသ ၸၵ်ႉၶုမႃႇ တူဝ်သွင်တိၼ်တင်းသဵင်ႈၼႆႉ ၸဝ်ႈၽူႈမီးတႃၺၢၼ်ႇသွင်ၶွၼ် ပုတ်ႉထၸဝ်ႈ ၶိုၵ်ႉလွၼ်ႉတွၼ်းပိူၼ်ႈ။ ဢမ်ႇၼၼ် ၵမ်းၼိုင်ႈ မီးၵူၼ်းသၢင် ဢၼ်ပႆသွင်တိၼ်တင်းသဵင်ႈၼၼ်ႉ ၸဝ်ႈၽူႈမီးတႃၺၢၼ်ႇသွင်ၶွၼ် ၶိုၵ်ႉလွၼ်ႉတွၼ်းပိူၼ်ႈယဝ်ႉ။ ပႃးၵဝ်ယဝ်ႉဢိူဝ်ႈ။ ၵူၼ်းၵႃႉၼမ်ႉမၼ်းၵိၼ်ၶႆႇ ၵူၼ်းၶၢႆယႃဢႆပဵၼ်မွင်ၶေႃ။ ၸဝ်ႈၶႃႈယူႇႁိူၼ်းႁူဝ်ႈ ၸဝ်ႈၼိူဝ်ႉၶူဝ်ၵိၼ်ထူဝ်ႇၼဝ်ႈၸေႇ ၸဝ်ႈၵုပ်ႉတိုဝ်းမႂ်တွင် ၸဝ်ႈၵွင်ႁႆႇမူၵ်ႇမႆႉ ၸဝ်ႈပႅၵ်ႇဝႆႉတၢမ်တႃ ၸဝ်ႈပႃၵဵပ်းၵိၼ်ၶီႈ ၵူၼ်းၵႃႉဢၢႆၼီႈၼမ် ၸၢင်ႈမႆႉလၵ်ႉသမႃးႁိူၼ်းယွၵ်း ၸၢင်ႈလဵၵ်းယိပ်းၽႃႉပွၵ်း ဢၢႆႈလဵင်ႉပႂ်ႉဝူဝ်းၽူင် ၼမ်ႉၼူမ်းတုင်ဢမ်ႇလႅမ်ႉ ၵဵပ်းႁႅမ်ႉၶႆႇၶူဝ်ၶဝ်ႈ ဢၢႆႈလဵင်ႉၼမ်ႉၽိုင်ႈၶၢႆ ဝၼ်းလၢႆၵိၼ်တူဝ်ၵႄႇ ဢၢႆႈၶၢႆၵိၼ်ၼမ်ႉၽိုင်ႈ ၵဵပ်းလိူင်ႈၵိၼ်ၶီႈသူမ်ႈ ၸဝ်ႈၼိူဝ်ႉတူမ်ႈၵိၼ်လုၵ်ႇ ၵူၼ်းဢုပ်ႇဢမ်ႇမီးၵၢၼ် ၽၢၼ်ဢမ်ႇၵိၼ်မၢၵ်ႇၼွတ်ႈ လႅင်းလွတ်ႈဢမ်ႇၵိၼ်မၢၵ်ႇမႆႉ ၶႃႈၼႆႉပဵၼ်တူဝ်ၽိတ်းႁဵတ်းၶိၼ် တူဝ်ၼူၵ်ႉမိၼ်ၼႂ်းလုမ်းၵၢင်ႁၢဝ် တူဝ်ပႃၸရဝ်ၼႂ်းၼမ်ႉ ၽႂ်ဢမ်ႇသမ်ႉႁၼ်ႁွႆး သင်ႇၶႃႇရဢမ်ႇၵိုမ်း ဢမ်ႇလီလိုမ်းႁူႉတႄႉ ၵူၼ်းထူပ်းသႃႇသၼႃႇ ၸၢင်ႈပဵၼ်ၵႂႃႇဢၼ်လၢတ်ႈၼႄမႃး ၸၢင်ႈမီးပၢႆးယူႇၼေႃႈ ပေႃးမီးၵေႃႈႁႂ်ႈဝႄႈ ႁႂ်ႈၵိုင်ႇလႅပ်ႈယူႇၵႄႈၼႂ်းသႃႇသၼႃႇ ၶမ်းၸဝ်ႈသၢမ်ၶုင်းၼႆႉတႃႉ တၵႃႇၶဝ်ၼေႃႈ။ ၽေႁႄႉၵင်ႈပဵၼ်ဢၼ်လႂ်။ ဢၼ်ႇတေႃး သတႃႇ ပႁိသတ်ႉထႃႇ သတ်ႉတႃႇယ သတိတႃႇ ပၸႃႇ ဢၼ်ႇတမ်ႇ ၵေႃးတမပုတ်ႉသႃႇမိ ၵေႃးဢိမမ်ႇ ဝိသတႃႇ ပၸႃႇ။ မိူဝ်ႈပုတ်ႉထၸဝ်ႈမီးယူႇတီႈဝဵင်းသႃႇဝတ်ႉထိၼၼ်ႉ မီးၽီၸဝ်ႈၼိုင်ႈ လူင်းမႃးထၢမ်ပုတ်ႉထၸဝ်ႈႁဝ်းၼင်ႇၼႆ။ ၵေႃးတမမ်ႇ ၵေႃးတမပုတ်ႉထၸဝ်ႈႁဝ်းတီႈၶႃႈ၊ ယႃႇသတ်ႉတႃႇ ၵႃႈပဵၼ်ၶႄတူင်ႇႁႅဝ်ႉၶိုမ်းၼဵင်ႈ ဢၼ်ၸၢင်ႈၵၢင်ဢဝ်ဝႆႉသတ်ႉတဝႃႇၶဝ်တင်းသဵင်ႈၼႆႉ ဢၼ်ႇတေႃးသတ်ႉတႃႇ ဢၼ်ၸၢင်ႈၵၢင်ဢဝ်ၾၢႆႇၼႂ်းလႄႈသင် သတ်ႉတႃႇ ဢၼ်ပဵၼ်တႃၶႄတူင်ႇႁႅဝ်ႉၶိုမ်းၼဵင်ႈၸိူဝ်းၼၼ်ႉ ပၸႃႇ တီႈသတ်ႉတဝႃႇတင်းလၢႆၶဝ် သသိတႃႇ မတ်ႉၶတ်းၶိၼ်းႁေႃႇဝႆႉယဝ်ႉ။ တမ်ႇ ၵွပ်ႈပိူဝ်ႈၼႆလႄႈ တမ်ႈတီႈပုတ်ႉထၸဝ်ႈႁဝ်းၶႃႈ ပုတ်ႉသႃႇမိ ၵဝ်ၶႃႈ ၸင်ႇတွင်ႈထၢမ်ၶႃႈယဝ်ႉ။ ဢိမမ်ႇ သတ်ႉတမ်ႇ တႃၶႄတူင်ႇႁႅဝ်ႉၶိုမ်းၼဵင်ႈ ဢၼ်ၵၢင်ဝႆႉယူႇၼၼ်ႉ ၵေႃႈပဵၼ်ၽႂ် ၽူႈလႂ် ဝိသတႃႇယေႇ ၸၢင်ႈယႃႉတဝ်ဢဝ်လႅဝ်လႆႈသေ မူၼ်ႉဢွၵ်ႇပူၼ်ႉလွတ်ႈၵႂႃႇတီႈၶႃႈ။ ဝၢႆးလဝ်ႈထၢမ်ပုတ်ႉထၸဝ်ႈၼင်ႇၼႆလႄႈ ၶေႃႈတွပ်ႇပုတ်ႉထၸဝ်ႈႁဝ်းသမ်ႉ သီႇလေႇၼ ပတိတ်ႉထႃႇယ ၼ ရေႃးသပၺ်ႇၺေႃး ၸိတ်ႉတမ်ႇ ပၺမ်ႇ သ ၽႃႇဝယမ်ႇ သတ်ႉတ ဢတ်ႉတႃႇပိ ၼိပၵေႃး ၽိၵ်ႉၶု သေႃး ဢိမမ်ႇ ဝိသတႃႇယေႇ သတ်ႉတမ်ႇ ၵႅၼ်ႇၸဝ်ႈၽွၼ်းတွပ်ႇၼင်ႇ ၽေႃးတေႇဝပုတ်ႉတႃႇ တၵႃႇၶုၼ်ၽီဢိူၺ်း၊ ယေႃး ၼရေႃး ၵႃႈပဵၼ်ၽီပဵၼ်ၵူၼ်းယူႇၼႆႉ သပၺ်ႇၺေႃး မီးပိင်ႇၺႃႇသႃႇသၼႃႇ မၵ်ႉၵၢင်ႇထမ်းၸဝ်ႈသေ ပတိတ်ႉထႃႇယ ၵိုၵ်းၵပ်းၸပ်းဝႆႉမၼ်ႈၵိုမ်း ဢမ်ႇၽၢတ်ႇဢမ်ႇယၢၼ်လႄႈ ဢတ်ႉတႃႇပိၼေႃး တီႈၵိလေႇသႃႇလိူတ်ႇမႆႈႁူၵ်ႉႁၢႆႉလူင်ၼၼ်ႉ တိုၼ်းယူႇဢမ်ႇသုတ်းဢမ်ႇပူၼ်ႉ။ ၽိၵ်ႉၶု ၵေႃႉႁၼ်ၽေးထဝ်ႈၵႄႇၸဵပ်းတၢႆ ဢၼ်တေမႃးတၢင်းၼႃႈၼၼ်ႉ ၼိပၵေႃး မီးပၢႆးဝူၼ်ႉယဵမ်ႈယၵ်ႉသေ သီႇလေႇၼ ၼႂ်းသီႇလၸဵတ်းသဵၼ်ႈထမ်းၸဝ်ႈၼၼ်ႉလႄႈသင် ၸိတ်ႉတၼ်ႇသ ၼႂ်းသမႃႇထိထမ်းၸဝ်ႈသၢမ်သဵၼ်ႈၼၼ်ႉလႄႈသင် ပၺ်ႇၺႃႇသ ဢဝ်ပၺ်ႇၺႃႇမႃးဢင်ႇၵႃႇထမ်းၸဝ်ႈသွင်သဵၼ်ႈသေ ၽႃႇဝယမ်ႇ ၽႄတိုၼ်းယၢဝ်းယၢဝ်း ဢိမမ်ႇ သတ်ႉတမ်ႇ ဢၼ်ပဵၼ်တႃၶႄတူင်ႇႁႅဝ်ႉၶိုမ်းၼဵင်ႈၼၼ်ႉ ဝိသတယေႇ ယႃႉလႅဝ်တႅပ်းၶၢတ်ႇ ဢွၵ်ႇပူၼ်ႉမူၼ်ႉလွတ်ႈၵႂႃႇလႆႈယူႇ တၵႃႇၶုၼ်ၽီဢိူၺ်း ၼႆယဝ်ႉ။ တီႈပွင်ႇၵႂၢမ်းမၢႆ ၶေႃႈထၢမ်ၶုၼ်ၽီၸမ်ႉ ပုတ်ႉထၸဝ်ႈၵေႃးတမႁဝ်းၶႃႈ ဢၼ်ပဵၼ်ၶိုမ်းတူင်ႇႁႅဝ်ႉတႃၶႄ ဢၼ်ၵၢင်ဢဝ်သတ်ႉတဝႃႇၶဝ်တိတ်းၶမ်ယူႇ ဢမ်ႇဢွၵ်ႇပူၼ်ႉဝႄႈလႆႈၼၼ်ႉ ၶၢတ်ႈၶိၼ်းဝိၼ်းႁေႃႇဝႆႉ ၼႂ်းတူဝ်လႄႈသင် ၼွၵ်ႈတူဝ်လႄႈသင် ဢၼ်မေႃယႃႉတဝ်ဢဝ်လႅဝ်သေ လွတ်ႈဢွၵ်ႇပူၼ်ႉလႆႈၼၼ်ႉ ပဵၼ်သတ်ႉတဝႃႇတူဝ်လႂ် ၽႂ်ၼိုင်ႈတီႈၶႃႈၼေႃႈ။ ၶုပ်ႉၶဝ်ႇဝႆႈလဝ်ႈ တွင်ႈထၢမ်ပုတ်ႉထၸဝ်ႈထႅင်ႈၼင်ႇၼႆ။ တီႈပွင်ႇၵႂၢမ်းမၢႆ ၶေႃႈတွပ်ႇပုတ်ႉထၸဝ်ႈသမ်ႉ တၵႃႇၶုၼ်ၽီဢိူၺ်း၊ ၵူၼ်းၵေႃႉဢၼ် ၽီၵေႃႉဢၼ် မီးပိင်ႇၺႃႇသမႃႇတိတ်ႉထိ တၢင်းႁၼ်ၸႂ် ႁၼ်ဝႃႈ ရုပ်ႈၼၢမ်ႇၼႆႉ ဢမ်ႇၸႂ်ႈၶွင်ၵဝ်ၼႆၼၼ်ႉလႄႈသင်၊ ဝူၼ်ႉဝႃႈ ရုပ်ႈၼၢမ်ႇ ပဵၼ်လူႉၶၢၼ်ၸႂ်ယူႇၼႆ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတၵူၺ်းၼႆၼၼ်ႉလႄႈသင်၊ ဢၼ်ပဵၼ်ရႁၢၼ်းၸဝ်ႈ မီးပၢႆးဝူၼ်ႉယဵမ်ႈယၵ်ႉလူၺ်ႈ သိၼ် သီႇလ မၵ်ႉဢင်ႇၵႃႇသၢမ်ပိူင်ၼၼ်ႉလႄႈသင်၊ ဢဝ်ပိင်ႇၺႃႇသမႃႇတိတ်ႉထိ မၵ်ႉဢင်ႇၵႃႇ၊ ဢဝ်သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇ၊ ပိင်ႇၺႃႇသွင်တူဝ်ၼမ်းၼႃႈ တူၺ်းလိုၵ်ႉလိုၵ်ႉ ဝူၼ်ႉၼမ်ၼမ်ၸိုင် တၵ်းပဵၼ်ၽီၵူၼ်း မေႃယႃႉတဝ်ဢဝ်လႅဝ် ၶိုမ်းတူင်ႇႁႅဝ်ႉတႃၶႄသၢမ်ႇသရႃႇလူင် လူႉလႅဝ်ဢွၵ်ႇပူၼ်ႉမူၼ်ႉလွတ်ႈလႆႈ။ တွၼ်းၵႄႈပႅတ်ႇပိူင် သပ်ႉပရတိင်ႇ ထမ်ႇမရတိင်ႇ ဝ ပရမင်ႇ ထမ်ႇမရတိင်ႇ၊ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ဝ ပရမင်ႇ ထမ်ႇမတႃႇၼင်ႇ။ သပ်ႉပရသံ ထမ်ႇမရသံ ဝ ပရမံ ထမ်ႇမရသံ၊ သပ်ႉပၵၼ်ႇထံ ထမ်ႇမၵၼ်ႇထံ ဝ ပရမံ ထမ်ႇမၵၼ်ႇထံ၊ သပ်ႉပလႃႇၽံ ထမ်ႇမလႃႇၽံ ဝ ပရမံ ထမ်ႇမလႃႇၽံ၊ သပ်ႉပမိတ်ႉတံ ထမ်ႇမမိတ်ႉတံ ဝ ပရမံ ထမ်ႇမမိတ်ႉတံ၊ သပ်ႉပတုၵ်ႉၶံ ၶၼ်ႇထႃႇတုၵ်ႉၶံ ဝ ပရမံ ၶၼ်ႇထႃႇတုၵ်ႉၶံ၊ သပ်ႉပသုၶံ ၼိပ်ႉပႃႇၼသုၶံ ဝ ပရမံ ၼိပ်ႉပၢၼ်ႇသုၶံ။ ၼိုင်ႈ သပ်ႉပရတ်ႉတိင်ႇ လွင်ႈမူၼ်ႈသိူဝ်း တင်းသဵင်ႈတင်းလူင်။ ထမ်ႇမရတ်ႉတိင်ႇ ဝ မီးလွင်ႈမူၼ်ႈသိူဝ်း ၸူပ်းဝိပသ်သၼႃႇထမ်းၸဝ်ႈ ပိုၼ်လဵဝ်ၵူၺ်း။ ပရမံ ထမ်ႇမရတ်ႉတိင်ႇ ဝူၼ်ႉၸွမ်းၵမ်ႇမထၢၼ်း ဝိပသ်သၼႃႇၽႃႇဝၼႃႇထမ်းၸဝ်ႈၼႆႉ ၶိုၵ်ႉတွၼ်းသုတ်းယဝ်ႉၶႃႈ။ သွင် သပ်ႉပတႃႇၼံ ၶွင်တၢၼ်းတႃႇၼ တင်းသဵင်ႈတင်းလူင်ၼၼ်ႉ ထမ်ႇမတႃႇၼံ ဝ မီးဢၼ်ဢဝ်ၶၼ်ႇထႃႇထမ်းၸဝ်ႈ တၢၼ်းလူႇရတၼႃႇသၢမ်ပိူင်ၼႆႉၵူၺ်း။ ပရမံ ထမ်ႇမတႃႇၼံ ပဵၼ်ၶွင်တၢၼ်း ၶိုၵ်ႉတွၼ်းလိူဝ်ပိူၼ်ႈယဝ်ႉ။ သၢမ် သပ်ႉပရသံ ၼမ်ႉဝၢၼ်ၼမ်ႉၸဵမ်း တင်းသဵင်ႈတင်းလူင်ၼၼ်ႉ ထမ်ႇမရသံ ဝ မီးၼမ်ႉဝၢၼ်ၼမ်ႉၸဵမ်း ဝိပသ်သၼႃႇၺၢၼ်ႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉၵူၺ်း။ ပရႁမ်ႇ ထမ်ႇမရသံ ပဵၼ်ၼမ်ႉဝၢၼ်ၼမ်ႉၸဵမ်း ၶိုၵ်ႉတွၼ်းလိူဝ်ပိူၼ်ႈယဝ်ႉ။ သီႇ သပ်ႉပၵၼ်ႇထံ ဢၢႆႁွမ် တင်းသဵင်ႈတင်းလူင်ၼၼ်ႉ ထမ်ႇမရၵၼ်ႇထံ ဝ မီးၼမ်ႉႁွမ် ဢၢႆႁွမ် ဝိပသ်သၼႃႇ မၵ်ႉၺၢၼ်ႇ ႁပ်ႉလႆႈၺၢၼ်ႇထမ်းၸဝ်ႈၼႆႉၵူၺ်း။ ပရမံ ထမ်ႇမၵၼ်ႇထံ ပဵၼ်ဢၢႆႁွမ် ၶိုၵ်ႉတွၼ်းလိူဝ်ပိူၼ်ႈယဝ်ႉ။ ႁႃႈ သပ်ႉပလႃႇၽံ လွင်ႈလႆႈ တင်းသဵင်ႈတင်းလူင်ၼၼ်ႉ ထမ်ႇမလႃႇၽံ ဝ မီးဢၼ်လႆႈဝိပသ်သၼႃႇၺၢၼ်ႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇထမ်းၸဝ်ႈၼႆႉၵူၺ်း။ ပရမံ သပ်ႉပလႃႇၽံ ပဵၼ်လွင်ႈလႆႈလိူဝ်တွၼ်း ပူၼ်ႉသုတ်းယဝ်ႉ။ ႁူၵ်း သပ်ႉပမိတ်ႉတံ ဢၼ်လႆႈဢူၺ်းၵေႃႉ ၽီသၢင်ၵူၼ်း တင်းသဵင်ႈတင်းလူင်ၼၼ်ႉ ထမ်ႇမမိတ်ႉတံ ဝ မီးဢၼ်လႆႈဢူၺ်းၵေႃႉ ဝိပသ်သၼႃႇၺၢၼ်ႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇထမ်းၸဝ်ႈၼႆႉၵူၺ်း။ ပရမံ မိတ်ႉတံ ပဵၼ်ဢူၺ်းၵေႃႉ ဢၼ်ၶိုၵ်ႉလိူဝ်တွၼ်း ပူၼ်ႉပိူၼ်ႈယဝ်ႉ။ ၸဵတ်း သပ်ႉပတုၵ်ႉၶံ လွင်ႈၶၢၼ်ၸႂ် တင်းသဵင်ႈတင်းလူင်ၼၼ်ႉ ထမ်ႇမၶၼ်ႇထံ ဝ မီးၶၼ်ႇထႃႇတုၵ်ႉၶၵူၺ်း။ ပရမံ ထမ်ႇမၶၼ်ႇ ၶၼ်ႇထႃႇၼႆႉ တုၵ်ႉၶ ၶိုၵ်ႉလိူဝ်တွၼ်းပိူၼ်ႈယဝ်ႉ။ ပႅတ်ႇ သပ်ႉပသုၶံ လွင်ႈၵတ်းယဵၼ် တင်းသဵင်ႈတင်းလူင်ၼၼ်ႉ ၼိပ်ႉပႃႇၼံ ဝ မီးၼိပ်ႉပၢၼ်ႇ တီႈၼိုင်ႈတီႈလဵဝ်ၵူၺ်း။ ပရမံ ၼိပ်ႉပႃႇၼံ သုၶံ ပဵၼ်လွင်ႈၵတ်းယဵၼ် ၶိုၵ်ႉတွၼ်း ပူၼ်ႉလိူဝ်ပိူၼ်ႈသဵင်ႈ။ ၵႂၢမ်းထၢမ်ၶုၼ်ၽီၸဝ်ႈၼိုင်ႈ။ ၵေႇၼသု ၼိယတိ လေႃးၵေႃး၊ ၵေႇၼသု ပရိၵသတိ၊ ၵိတ်ႉသသု ဢေႇၵတမ်ႇမသ်သ သပ်ႉပေႇဝ ဝသမႃႇၼုရတိ။ မိူဝ်ႈပုတ်ႉထမီးယူႇမိူင်းသႃႇဝတ်ႉထိၼႆႉ မီးၶုၼ်ၽီၸဝ်ႈၼိုင်ႈ မႃးဝႆႈထၢမ်ပုတ်ႉထၸဝ်ႈႁဝ်းၼင်ႇၼႆ။ ၽၼ်းတေႇ ပုတ်ႉထၸဝ်ႈႁဝ်းတီႈၶႃႈၼေႃႈ၊ ၼိယတိလေႃးၵေႃး ဢၼ်ၵူၼ်းၽီသၢင်ၶဝ် လႆႈၶမ်မၼ်ႈယူႇၼႂ်းလေႃးၵၼႆႉ ဢမ်ႇၼၼ် လႆႈတၢႆၵိူတ်ႇယူႇ ဢမ်ႇယဝ်ႉဢမ်ႇဝၢႆးၼႆႉ ၵိတ်ႉသသု ပဵၼ်ၼႂ်းထမ်းၸဝ်ႈဢၼ်လႂ်ၶႃႈၼေႃႈ။ ပရိၵသတိ ဢၼ်မတ်ႉတိတ်းၶမ်ၶၢၼ်ၸႂ်ယူႇၼႂ်းလေႃးၵၼႆႉ ၵေႇၼသု ပဵၼ်ၼႂ်းထမ်းၸဝ်ႈဢၼ်လႂ်ၶႃႈၼေႃႈ။ ဢေႇၵထမ်ႇမသ်သ ပဵၼ်ထမ်းၸဝ်ႈဢၼ်လႂ်ၼိုင်ႈ။ ၵိတ်ႉသသု လႆႈၶမ်မုၵ်ႉဢိူၵ်ႇၸေႈယူႇ ဢမ်ႇပူၼ်ႉလႆႈၶႃႈၼေႃႈ။ သပ်ႉပေႇဝ တင်းသဵင်ႈတင်းလူင် ဝသမၼုရတိ ၸပ်းၸွမ်းႁွမ်းပႆယူႇ မိူၼ်ၼင်ႇၵေႃႉငဝ်းၼၼ်ႉတီႈၶႃႈၼေႃႈ။ ၼိုင်ႈ ပုတ်ႉထၸဝ်ႈႁဝ်းတီႈၶႃႈ ဢၼ်ၽီၵူၼ်းသၢင်ၶဝ်လႆႈယူႇသဝ်းမၼ်ႈၵိုမ်းယူႇ ဢမ်ႇဢွၵ်ႇဢမ်ႇယၢၼ်ၼႂ်းလေႃးၵ ၶွၵ်ႈတၢႆၵိူတ်ႇလူင်လႆႈၼႆႉ ပဵၼ်ထမ်းၸဝ်ႈဢၼ်လႂ် ဢၼ်ၶဝ်ႈယူႇသဝ်းၶမ်ၵိုမ်းဝႆႉတီႈၶႃႈၼေႃႈ။ သွင် ဢၼ်မတ်ႉဢဝ်ၶေႃးၽီသၢင်ၵူၼ်းႁဝ်း မူၵ်းဢိူင်ႇၸႄႈယူႇ ဢမ်ႇဢွၵ်ႇလႆႈၼႂ်းလွင်ႈၵိူတ်ႇၵႄႇၸဵပ်းတၢႆၼၼ်ႉ ပဵၼ်ထမ်းဢၼ်လႂ်ၶႃႈၼေႃႈ။ သၢမ် ဢၼ်ၸပ်းၸွမ်းႁွမ်းပႆၵႂႃႇမႃးယူႇ ဢမ်ႇၽၢတ်ႇဢမ်ႇယၢၼ် ပဵၼ်ၼင်ႇၵေႃႉငဝ်းၼၼ်ႉ ပဵၼ်ထမ်းဢၼ်လႂ်ၶႃႈၼေႃႈ။ ဝႆႈလဝ်ႈတွင်ႈထၢမ် ပုတ်ႉထၸဝ်ႈႁဝ်းယဝ်ႉ။ ၶေႃႈတွပ်ႇပုတ်ႉထၸဝ်ႈႁဝ်းၸမ်ႉ တၼ်ႇႁႃႇယ ၼိယတိ လေႃးၵေႃး၊ တၼ်ႇႁႃႇယ ပရိၵတ်ႉသတိ၊ တၼ်ႇႁႃႇယ ဢေႇၵထမ်ႇမသ်ႉသ သပ်ႉပေႇဝ ဝသမၼုၵတိ။ ထွမ်ႇတႃႉ တၵႃႇၶုၼ်ၽီဢိူၺ်း။ ၼိုင်ႈ ၼိယတိ လေႃးၵေႃး ဢၼ်ၽီသၢင်ၵူၼ်းၶဝ်လႆႈယူႇမၼ်ႈၵိုမ်း တၢႆၵိူတ်ႇၼႂ်းလေႃးၵၼႆႉ တၼ်ႇႁႃႇယ ဢဝ်တၼ်ႇႁႃသေ ယူႇသဝ်းမၼ်ႈၵိုမ်း ဢမ်ႇဢွၵ်ႇလႆႈၼၼ်ႉယဝ်ႉ။ သွင် ပရိၵတ်ႉသတိ ဢၼ်မတ်ႉဢဝ်သတ်ႉတဝႃႇၽီၵူၼ်းသၢင်ၶဝ် တိတ်းၶမ်ယူႇ ဢမ်ႇဢွၵ်ႇလႆႈၼႂ်းလေႃးၵ ၶွၵ်ႈတၢႆၵိူတ်ႇၼႆႉ တၼ်ႇႁႃႇယ ဢဝ်တၼ်ႇႁႃမတ်ႉဝႆႉလႄႈ ဢမ်ႇဢွၵ်ႇလႆႈယဝ်ႉ။ သၢမ် တၼ်ႇႁႃႇယ ဢေႇၵထမ်ႇမသ်ႉသ ဢဝ်တၼ်ႇႁႃတူဝ်ၼိုင်ႈတူဝ်လဵဝ်သေလႄႈ သပ်ႉပေႇဝ ဝသမၼုၵတိ ၸပ်းၸွမ်းႁွမ်းပႆၶဝ်ႈၵႂႃႇ မိူၼ်ၼင်ႇၵေႃႉငဝ်းၶဝ်ၼၼ်ႉယဝ်ႉ။ တၵႃႇၶုၼ်ၽီဢိူၺ်း၊ ဢၼ်ၽီသၢင်ၵူၼ်းသတ်ႉတဝႃႇၶဝ် လႆႈယူႇသဝ်းမၼ်ႈၵိုမ်း ၼႂ်းလေႃးၵ ၶွၵ်ႈတၢႆၵိူတ်ႇလူင် ဢမ်ႇၽၢတ်ႇဢမ်ႇယၢၼ်လႆႈၼၼ်ႉ ဢဝ်တၼ်ႇႁႃ ၵႃႇမတၼ်ႇႁႃသေ ယူႇသဝ်းမၼ်ႈၵိုမ်းတၢႆၵိူတ်ႇ ၼႂ်းၵႃႇမ 11 ၽုမ်ႇမိ၊ ဢရူႇပ 10 ၽုမ်ႇမိ၊ ရူႇပ 11 ၽုမ်ႇမိ၊ ဢရူႇပ သီႇၽုမ်ႇမိယဝ်ႉ။ တၼ်ႇႁႃဢၼ်ဝႃႈၼႆႉၸမ်ႉ၊ ၼိုင်ႈ လေႃးၽ ၶႂ်ႈလႆႈဢၼ်ဢမ်ႇမီး၊ သွင် မႃႇၼ ဝႃႈၵဝ်မီး၊ သၢမ် တိတ်ႉထိ ႁၼ်ၽိတ်းဝႃႈပဵၼ်ၵဝ် ၸိူဝ်းၼႆႉယဝ်ႉ။ ဢဝ်တၼ်ႇႁႃမတ်ႉၶဝ်ဝႆႉၼႂ်းလေႃးၵ ဢမ်ႇပၼ်ဢွၵ်ႇပၼ်ယၢၼ်လႆႈၼၼ်ႉယဝ်ႉ။ ဢဝ်တၼ်ႇႁႃသေ ၸပ်းၸွမ်းႁွမ်းပႆၵႂႃႇ မိူၼ်ၼင်ႇၵေႃႉငဝ်း ဢမ်ႇၽၢတ်ႇ